သဝ်းဝႆႉယူႇၵႃႈတီႈ ႁူင်းထမ်းထမ်ႇမရုင်ႇလူင် တီႈၵမ်ႇမထၢၼ်းႁဝ်း ဝၢၼ်ႈၼမ်ႉသၢႆးၼႆႉ တင်းမူတ်းတင်းသဵင်ႈၼႆၼေႃႈ။ မိူဝ်ႈတၼ်းဝၼ်းမိူဝ်ႈၼႆႉၼႆၵေႃႈ မီးသေ ဢၼ်ပဵၼ်ၸုမ်းသင်ႇၶၸဝ်ႈ ထုင်ႉဝၢၼ်ႈႁၢတ်ႇ သေဢမ်ႇၵႃး ႁူမ်ႈပႃး ၸုမ်းမေႃယႃႁဝ်းၶဝ် ၸုမ်းၼမ်ႉၶူင်း ၶႅၵ်ႇလီပၢင်ၸႃႉ လႆႈတၢင်တူဝ်ပီႈၼွင်ႉ ၼႂ်းထုင်ႉဝၢၼ်ႈႁၢတ်ႇ တင်းမူတ်းတင်းသဵင်ႈလႄႈ ပီႈၼွင်ႉႁႅင်းၵၢၼ်ယၢၼ်မိူင်း ဢၼ်ပဵၼ်လုၵ်ႈလၢၼ်တၵႃႇၶဝ် ဢၼ်မီးယူႇတၢင်းမိူင်းထႆးၼၼ်ႉသေလႄႈ လႆႈမႃးသုမ်ႇမႃးၸႂ်း လႆႈမႃးပၼ်ႁႅင်း ပေႃႈမႄႈပီႈၼွင်ႉတၵႃႇၶဝ် ၼႆၸိူဝ်းဢၼ် မေႃယႃႁဝ်းၶဝ် ၵူတ်ႇထတ်းႁၼ်ဝႃႈ ပဵၼ်တၢင်းပဵၼ်ဝႆႉၼႆလႄႈ ယွၼ်ႉပိူဝ်ႈၼႆ ၼႆ မိူၼ်ၸိူင်ႉၼင်ႇ ၸဝ်ႈၶူးဢူၺ်းၵုင်ႇလႃႉႁဝ်း မွၵ်ႇလၢတ်ႈၵႂႃႇမိူဝ်ႈၵႆႈၼၼ်ႉ ပိူင်လူင်မၼ်းၼႆ ႁဝ်းၶႃႈ ယႃႇပေပၼ်ထၢတ်ႈၸႂ်ႁဝ်းတူၵ်း ယႃႇပေပၼ်ႁႅင်းၸႂ်ႁဝ်းတူၵ်း။ ႁဝ်းမီးဝၼ်းပဵၼ်ၵေႃႈ မၼ်းတေမီးဝၼ်းႁၢႆယူႇၼႆ မၢႆသႂ်ႇၸႂ်ဝႆႉၸိူင်ႉၼင်ႇၼႆသေလႄႈ ဝႆႉၸႂ်ၵႅၼ်ႇၵႅၼ်ႇၶႅင်ၶႅင်ၼႆ ဝၼ်းၼိုင်ႈမႃးၼႆ မၼ်းတေၸၢင်ႈႁၢႆၶိုၼ်း မၼ်းတေၸၢင်ႈၶႅၼ်းၶိုၼ်းယူႇ။ ပေႃးဝႃႈမၼ်းၶႅၼ်းၼႆၵေႃႈ ႁဝ်းၵေႃႈတေလႆႈပွၵ်ႈမိူဝ်းၶိုၼ်း တၢင်းႁေႃတၢင်းႁိူၼ်းႁဝ်းယူႇၼႆ ယွၼ်ႉပိူဝ်ႈၼႆလႄႈ သူႁဝ်းတိုၵ်ႉမႃးမီးယူႇၵႃႈတီႈၼႆႈၼႆႉၼႆ ယႃႇပေပၼ်ထၢတ်ႈၸႂ်ႁဝ်းတူၵ်းလႃးလႃးၼေႃႈ။ ဝူၼ်ႉထိုင်လွင်ႈၵျေႃႇလွင်ႈသိူဝ်း ယႃႇပေဝူၼ်ႉလွင်ႈၶီလွင်ႈငဝ်။ ႁဝ်းၼႆႉ မႃးမီးယူႇတီႈၼႆႈၼႆႉၼႄႇ ၵၢၼ်ဢၼ်လူဝ်ႇလႆႈႁဵတ်းၵေႃႈ ဢမ်ႇလႆႈႁဵတ်း ၼႃႈၵၢၼ်ၵေႃႈလူႉၼႆ ႁဝ်းဝူၼ်ႉၸွမ်းၼႃႈၵၢၼ်ႁဝ်း ဢဝ်ၸႂ်ႁဝ်းတူၵ်း ဢဝ်ၸႂ်ႁဝ်းလူႉ ပေႃးၼႆ တၢင်းပဵၼ်ႁဝ်းၼၼ်ႉ မၼ်းၸၢင်ႈတေႁႅင်းယႂ်ႇမႃးထႅင်ႈၼႆလႄႈ သူႁဝ်းတိုၵ်ႉမႃးမီးယူႇတီႈၼႆႈၼႆႉ ႁဝ်းယႃႇပေဝူၼ်ႉလွင်ႈၵၢၼ်လွင်ႈငၢၼ်းၼေႃႈ။ ၸဵမ်ဢၼ်တၢင်းၵိၼ်တၢင်းယမ်ႉ ၵူႈၸိူဝ်ႉၵူႈပိူင်ၼႆၵေႃႈ ၶိင်ႇလႂ်ၶၢဝ်းၼၼ်ႉ ၵၢင်ၼႂ်ၼင်ႇၵၢင်ၼႂ် ၵၢင်ဝၼ်းၼင်ႇၵၢင်ဝၼ်း ၵၢင်ၶမ်ႈၼင်ႇၵၢင်ၶမ်ႈၼႆၵေႃႈ ဢၼ်ပဵၼ်ပေႃႈမႄႈပီႈၼွင်ႉတၵႃႇၶဝ် ၼႂ်းထုင်ႉဝၢၼ်ႈႁၢတ်ႇ ၵူႈဝၢၼ်ႈၵူႈၼႃး ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈ ၸွမ်းၼင်ႇဢၼ်ပွင်ပဵၼ်လႆႈၼၼ်ႉၼႆၵေႃႈ ဢွၼ်ၵၼ်ၶတ်းၸႂ်ႁဵတ်းသၢင်ႈသေလႄႈ မႃးၸႃႇၵ မႃးလဵင်ႉလူ တီႈပေႃႈမႄႈပီႈၼွင်ႉတၵႃႇၶဝ် တင်းမူတ်းတင်းသဵင်ႈယူႇၼႆ ယွၼ်ႉပိူဝ်ႈၼႆလႄႈ ၵူၼ်းႁဝ်းၼႆႉၼႆ ဢၼ်လမ်ႇလွင်ႈတီႈသုတ်းမၼ်း ပၢႆးယူႇလီၸႂ် ပၢႆးယူႇလီတူဝ်ၼႆ ယွၼ်ႉပိူဝ်ႈၼႆလႄႈ လုင်းတၢင်းၵေး မေႃလိၵ်ႈလူင် လုင်းတၢင်းၵေးႁဝ်း တႅမ်ႈဝႆႉဝႃႈ ၵွၼ်းငိုၼ်းဢမ်ႇလူဝ်ႇၶီ ပေႃးယူႇလီႁႃလႆႈ ၵွင်ငိုၼ်းတၢၼ်ႇလွႆႁႆႈ ပေႃးႁူဝ်ၶႆႈဢမ်ႇၸၢင်ႈသိူဝ်းၼႆလႄႈ ယွၼ်ႉပိူဝ်ႈၼႆၼႆ ပၢႆးယူႇလီႁဝ်းၼၼ်ႉ မၼ်းလမ်ႇလွင်ႈတႄႉတႄႉၼႆလႄႈ ယွၼ်းႁႂ်ႈပေႃႈမႄႈပီႈၼွင်ႉတၵႃႇၶဝ် ယႃႇပေပၼ်ႁႅင်းၸႂ်ႁဝ်းတူၵ်း ဝႆႉၸႂ်မူၼ်ႈမူၼ်ႈသိူဝ်းသိူဝ်းသေလႄႈ ဢဝ်တင်းၸႂ်ၵႅၼ်ႇၸႂ်ၶႅင်ၼၼ်ႉ တိုၵ်းတေႃးပႅတ်ႈယေႃးၵႃႇ ဢၼ်မႃးမီးယူႇၼႂ်းတူဝ်ႁဝ်းၼၼ်ႉသေၵမ်းၼႆ လႆႈမႃးပၼ်ႁႅင်းၸႂ် တီႈပေႃႈမႄႈပီႈၼွင်ႉတၵႃႇၶဝ် မွၵ်ႈၶႃႈၼႆႉၼိုင်ႈသေလႄႈ လိုၼ်းသုတ်းၼႆႉ ယွၼ်းသူးပၼ် ပေႃႈမႄႈပီႈၼွင်ႉတၵႃႇၶဝ် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈ ႁႂ်ႈလႆႈမီးတင်းတူဝ်ၸႂ်သွင်ပိူင် ၸဵဝ်းယူႇလီၵိၼ်ဝၢၼ် ၸဵဝ်းၵၢင်ႉယၢၼ်ယေႃးၵႃႇ ႁႂ်ႈလႆႈမီးမင်ႇၵလႃႇ ၵတ်းၸိုၼ်ႈယဵၼ်ၸႂ် ၸဵဝ်းလႆႈပွၵ်ႈမိူဝ်းယူႇႁိူၼ်း ၶိုၼ်းသိုဝ်ႈၽႂ်သိုဝ်ႈမၼ်း တင်းမူတ်းတင်းသဵင်ႈသေၵမ်းလူၺ်ႈတႃႉ။